ၸႂ်လဵၵ်ႉတႄႉၶႃႈၼေႃႈ။ သဵင်ၶၢဝ်ၶဝ်ၼႆႉ မၼ်းထုၵ်ႇလႆႈပဵၼ်ၶႃႈၼေႃႈ။ ဢၢပ်ႇတီႈဢၢပ်ႇၼမ်ႉဢၢပ်ႇသင်ၵေႃႈ သမ်ႉယၢပ်ႇၼႆ ဢမ်ႇပေႃးလႆႈဢၢပ်ႇၼမ်ႉၼၼ်ႉၶႃႈၼေႃႈ။ သမ်ႉၵၢင်ဝၼ်းၵေႃႈ မႆႈႁေၼႆၶႃႈ။ ၶဝ်ၸႂ်လဵၵ်ႉၼႃႇၶႃႈ။ ၶႃႈ ၶဝ်မႃးမူၼ်ႈပၢႆးသၢမ်ၶိုၼ်းၼႆလႄႈ သဵင်ၶၢဝ်ၶဝ် မီးတီႈယုပ်ႈယွမ်းၵႂႃႇၸိူင်ႉၼႆၼႆႉ ၸၢမ်ၶမ်းၸႂ်လဵၵ်ႉၼႃႇၶႃႈၼႆၼေႃႈ။ ယွၼ်ႉပိူဝ်ႈ ၶၢဝ်းတၢင်းသွင်သၢမ်ၶိုၼ်းၼၼ်ႉၶႃႈ ၶဝ်ၵေႃႈသမ်ႉ ပဵၼ်ဢၼ်ၵႅမ်ႇၼွႆႉမွင်ၸႂ် ယွၼ်ႉဝႃႈ သြႃႇၸဝ်ႈၶႃႈႁေ ၶႃႈၵေႃႈသမ်ႉလႆႈႁွင်ႉႁႆႈၵႂႃႇ ၶၢဝ်းတၢင်းသွင်ၶိုၼ်းၼၼ်ႉၶႃႈၼေႃႈ။ ၵေႃႈပဵၼ်လူမ်းသႃႇၼႆႉ ဢမ်ႇႁႆႈၶႃႈယဝ်ႉၼႆ တေယၢၼ်ပီႈၼွင်ႉၶဝ်ၼႆႉ ပေႃးႁွင်ႉဢမ်ႇလႆႈတႄႉ ႁႆႈတႄႉၶႃႈဢေႃႈ။ တေလႆႈႁႆႈၼႆႉ တေလႆႈယုမ်ႉၼႆႉ ပေႃးလႆႈငိုၼ်းၵေႃႈ ပွင်ႇဢဝ်ၶႃႈယဝ်ႉၶႃႈ။ ပေႃးၼၢင်းသၢမ်ၶမ်းႁွင်ႉလႆႈၵေႃႈ ပေႃးပီႈၼွင်ႉၶဝ်ပၼ်ငိုၼ်းၵေႃႈၶႃႈ ပွင်ႇဢဝ်ၶႃႈၼႆၶႃႈ ဢမ်ႇမီးသင်ၶႃႈ။ ဢမ်ႇလႆႈႁဵတ်းၼႆၵေႃႈ ဢမ်ႇပဵၼ်သင်ၶႃႈ။ ၶႃႈၼေႃႈ ပီႈဢိူၺ်း သင်ႁဵတ်းတူၺ်းတူၺ်းၶႃႈလႄႈ ပီႈၼွင်ႉၼေႃႈ။ မၼ်းလႆႈသၢမ်ၶမ်း တီႈမႃးတုၵ်ႉၶလိူဝ်သႂ် တီႈၼႂ်းဝၼ်းယၢမ်း သၢမ်ၶမ်းဝၼ်းၸွမ်း မႃးလၢမ်းသြႃႇၸဝ်ႈပဵၼ်သႃႇၶၼႃႇ ပဵၼ်သႃႇ သိူဝ်းလႆႈၼႂ်းသႂ်။ မႂ်ႇသုင်ၸဝ်ႈၶႃႈ သဝၢတ်ႇတီႇ ၶႃႈ ၶႃႈၼႆႉ ၼႆႉ ၼႆႉ ဢေႃႈၶႃႈ ယွၼ်းၼင်ႈပၼ် ၼႆႉၶႃႈၼေႃႈ ၶႃႈၵေႃႈ ဢၼ်ၼႃႇတႄႉၶႃႈၼေႃႈ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ ပီႈဢိူၺ်း။ ဢေႃႈၶႃႈ ၸိူဝ်းၼင်ႈတၢင်းၼႃႈၶႃႈ မၼ်းလႆႈႁဵတ်းႁႂ်ႈၸဝ်ႈဢၼ်သႃႇ သြႃႇတေႃႇၸဝ်ႈပဵၼ်ၸဝ်ႈ ႁဝ်းၶႃႈၼေႃႈ ၼႆႉတေလႆႈသၢင်ႈ ယွၼ်းၼႃႈမုၵ်ႉၽႆးၽဝ်။ ယွၼ်ႉပိူဝ်ႈဝႃႈ ပေႃးဝႃႈတၢင်းၼႃႈႁဝ်းၼင်ႈပၼ်ၼႆ တၢင်းလင်ၵေႃႈ တေဢမ်ႇႁၼ်ၼႆ ဢၼ်ပဵၼ်ၸဝ်ႈသြႃႇၶဝ် ၸဝ်ႈမူႇၼေႃႈ ၶဝ်ၵေႃႈ တေဢမ်ႇလႆႈႁၼ်ၸွမ်းၼႆၶႃႈ။ ယွၼ်းပီႈပၢင်ပီႈၼွင်ႉၶဝ် ၼင်ႈပၼ်ဢိတ်းၼိုင်ႈ တၢင်းၼႃႈၼႆၶႃႈ။ ဢဝ်လႄႈၼေႃႈ ပီႈၼွင်ႉၼႆႉ ႁေႃၶိုၼ်ႈယၢင်ႈ ၶႃႈတင်းသဵင်ႈၸဝ်ႈ ဢဝ်လႄႈ ၸၼ်လႄႈ မႃးတဵမ်ၸႂ် ႁႂ်ႈၽွမ်ႉယၢၼ်လွႆ လူဝ်ႇၸဝ်ႈယၢၼ်လွႆ ႁဝ်းမိူဝ်ႈၼႆႉ လူဝ်ႇတိုၵ်းၸွင်ႇၼွင်ႇၸၼ်ၶႃႈယဝ်ႉၼႆ တၢင်းၶုၼ်ၽီ မၼ်းတလေး ဝိသၵျုင်ႇၶဝ်ၸဝ်ႈ ဝၼ်းတိုၵ်ႉဝၼ်းႁိမ်ၵၼ် မိူဝ်ႈၼႆႉၶႃႈယဝ်ႉ ပီႈၼွင်ႉႁဝ်းၶဝ်ဢႃႈ။ မၼ်းၼႆႉ ႁဵတ်းႁႂ်ႈတၵႃႇ မၼ်းၵေႃႈပဵၼ်သီႇၸဝ်ႈယႂ်ႇၼမ်သႃႇ ပုတ်ႉထၼ်ႇယၵႃႇ တိူဝ်းၼိၵ်ႈၼၵ်ႉ ဢသၢၵ်ႈၺၢၼ်ႇႁိပ်ႇသႂ်ႇၶၢင်ႈၵူၺ်း။ ဢၼ်ၼၼ်ႉတႄႉၼေႃႈ သဵင်ၶႃႈၶဝ် ယိင်ႈပဵၼ်ဢၼ်ၼႆႉၶႃႈၼေႃႈ။ ဢၼ်ထိုၵ်ႈလႆႈ ပျေႃႇၸွမ်းပီႈၼွင်ႉၶဝ် တေႃႇသိုပ်ႇပွႆးၶႃႈၼႆႉ။ ဢွႆႈ ၼႆႉ သၢၼ်ၼႆႉ သၢမ်မၼ်းတႄႉၼေႃႈ ပီႈၼွင်ႉ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း သဝၼ်ႇၼႆႉ ဢၼ်သမ်ႉတေလႆႈမႃး လႆႈပၢင်းၸဝ်ႈၶဝ်သွင်ႇၵျူဝ်း မိူဝ်ႈဝၼ်းၼႆႉ တေလႆႈပီႈပၢင်းၸဝ်ႈၶဝ်သွင်ႇၵျူဝ်း ၼႂ်းမုၵ်ႉၽႆးလိူတ်ႇ ၽႆးမႆႈၽႆးလႅင် တေလႆႈပၢင်းၸဝ်ႈၶဝ်သွင်ႇၵျူဝ်း ၼႂ်းမုၵ်ႉၽႆးလိူတ်ႇ ၽႆးမႆႈၽႆးလႅင် ၶႃႈယဝ်ႉ မိူဝ်ႈၼႆႉ မိူဝ်ႈၼႆႉ ၶႃႈသမ်ႉၶႂ်ႈႁႆႈၼႆၼႆႉ ၵေႃႈၶႃႈႁွင်ႉၵႂၢမ်းၼႃႇ ပေႃးႁႆႈသဵင်ၶႃႈသမ်ႉလီၶႃႈ ပေႃးၶႂ်ႈႁႆႈ ပီႈၼွင်ႉၶဝ်ႁႆႈ ၼႆႉၼႆႉ ပီႈၼွင်ႉၶဝ် ပိူၼ်ႈဝႃႈယူႇၶႃႈၼႃႇ သႃႇတိသလႃႇ ယႃႇတိမရၼႃႇ ဝတ်ႉတုၶႃႇ လွင်ႈၼႆႉ သူလႄႈႁဝ်း ၵႅၼ်ႇလီၵေႃႈ ၶႃႈ သိုဝ်ႉလႆႈသႃႇၸဝ်ႈတႄႉၶႃႈ ၶႃႈယူႇလႆႈၶႃႈၼႃႇ ၼမ်ႉတႃတေတူၵ်းတႄႉၶႃႈ။ ပိူၼ်ႈဝႃႈ သႃႇတိသလႃႇ ယႃႇတိမရၼႃႇ ဝတ်ႉတုၶႃႇ လွင်ႈၼႆႉ သူလႄႈႁဝ်း ၵႅၼ်ႇလီၵေႃႈ ယၼ်လႆႈၶႃႈ ၶႃႈၽႄႈႁႆႈၶႃႈၼႆႉ မိူဝ်ႈၼႆႉ တေၽၢတ်ႇယၢၼ်ၼႂ်းပၢင်ပွႆးမိူဝ်ႈလႄႈ ဢဝ်ၼမ်ႉတႃၵၼ်ႇတေႃးသြႃႇၸဝ်ႈၶႃႈ မိူဝ်ႈၶႃႈယဝ်ႉ။ တူဝ်လႄႈသၢင်ႈၼႆႉ တူဝ်လႄႈသၢင်ႈၼႆႉ မၼ်းမႆႈဝၢၼ် လုၵ်ႈႁႅင်းၶႃႈၼၢင်းမေႃလိုမ်း မိူဝ်ႈၶႃႈၸဝ်ႈမေႃလိုမ်း မိူဝ်ႈလဵဝ် တၵႃႇမႃးၶႃႈၵေႃႈ ဢမ်ႇပျေႃႇ ဢလႃႇ မိူဝ်ႈၼၢင်းယွၵ်ႇၵႃႈတိူဝ်း ယိင်းၼၢင်းဢႃႇ ၼၢင်းမႆႈၼူၺ်ႇ ယွင်ႇႁဝ်း သုမ်းထူၼ်ႈ ၶႃႈၶွင်ယဵၼ်လႆႈသေၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈဢၼ်ဝၼ်းမႃးပျေႃႇၸွမ်းပီႈၼွင်ႉႁဝ်းၶဝ် ဢၼ်မႃးယုမ်ႇမႃးၶူဝ်ၼႆႉ ၶႃႈၶဝ်ယွၼ်းတူၺ်းတပႄးပလၢင်ႇ လုၵ်ႈမုၼ်လုၵ်ႈတၢင်းႁဝ်းၶဝ် သမ်ႉပေႃးလႅင်းလူင်းၵႂႃႇၼႆႉ ၶႃႈၶွင်ယဵၼ်လႆႈသေၶႃႈ။ ဢေႃႈ ၼႆႉယၢမ်းယၵ်ႉတူၺ်းၼႆႉ ႁေႃၶိုၼ်ႈၵျွင်း တႃႇၵႃႈတၢင်းသဵင်ႈ တေလႆႈပဵင်းၽိတ်းဢဝ်တႃႇၶိုၼ်ႈမိူဝ်း။ ၸဝ်ႈမူၵ်ႉတႆးမိူင်း ပိူၼ်ႈမႆႈႁူမ်ႈမႃးႁူဝ်ပႃႈ ၼေႃႈ ၼႆႉ ပေႃးဝႃႈဝၼ်းၸဝ်ႈႁဝ်းယင်းလီယဝ်ႉ တေလႆႈၵဵပ်းလုပ်ႇၶမ်း ၸဝ်ႈမိူဝ်းၽၢင် ဢၼ်မိူဝ်ႈဝၼ်းၼႆႉ တေၽႂ်ပၢင် ၸဝ်ႈႁဝ်းၶိုၼ်ႈမိူဝ်း ၼႂ်းမိူင်းမူၵ်ႉ ၽႂ်မႆႈႁူမ်ႈမႃးႁူဝ်ပႃႈ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်သမ်ႉ တေလႆႈၵဵပ်းလုပ်ႇၶမ်း ၸဝ်ႈၽၢင် ၶႃႈယဝ်ႉ ၶႃႈယဝ်ႉ။ ၶတ်းၸႂ်လႆႈပီႈ ၶတ်းၸႂ်လႆႈ ၶတ်းၸႂ်လဵၵ်ႉတႄႉၶႃႈဢေႃႈ။ ၶႃႈမႃးၼႆၶႃႈၼႃႈ ၶႃႈသိုဝ်ႈလၢႆ သြႃႇၸဝ်ႈတႃႇသႅင်ဢဝ်တႄႉတႄႉၶႃႈဢေႃႈ။